လွတ်ႈၽေးၼၼ်ႉ တေလႆႈၾၢင်ႉသင်။ သင်မီးၵူၼ်းမႃးသိုပ်ႇမိုတ်ႈဝႃႈ မၼ်းတေႁႃပၼ်ၵၢၼ်မႂ်ႇ ဢမ်ႇၼၼ် ပဵၼ်ၼႃႈၵၢၼ်ငၢႆႈလႄႈ ငိုၼ်းၵႃႈၸၢင်ႈလီၼႆ ၵေႃႉၼၼ်ႉတေၸၢင်ႈပဵၼ်ၵူၼ်းပႅတ်ႉလႅၼ်လႆႈ။ ၵေႃႉဢၼ်မႃးသိုပ်ႇမိုတ်ႈဝႃႈ မၼ်းတေၸွႆႈထႅမ်ႁႃပၼ်ၵၢၼ်တၢင်ႇဢၼ် ဢမ်ႇၼၼ် ၵၢၼ်ဢၼ်ၶႅမ်ႉလိူဝ်ၼႆႉၼႆ ၶဝ်ၸၢင်ႈပဵၼ်ၵူၼ်းၵဵပ်းၵိၼ်ၵႃႈႁူဝ်ႁႅင်းၵၢၼ်။ ယွၼ်ႉၼႆ ၶဝ်ဢမ်ႇသူၼ်ၸႂ်ဝႃႈ မၼ်းၸွင်ႇပဵၼ်ၽွၼ်းလီတႃႇႁႅင်းၵၢၼ်။ သင်ၵေႃႉဢၼ်ပဵၼ်ပွႆးၸႃး ဢမ်ႇၼၼ် ပေႃႈလဵင်ႉမႄႈလဵင်ႉၼၼ်ႉ ယွၼ်းသိမ်းဝႂ်ၽၢတ်ႉသ်ပွတ်ႉ ဝႂ်ႁဵတ်းၵၢၼ် ဢမ်ႇၼၼ် မၢႆၾၢင်ဝႆႉၼႆ ပေႃးဢမ်ႇမီးဝႂ်ၸိူဝ်းၼႆႉၼႂ်းမိုဝ်းသေ ၵႂႃႇတၢင်းလႂ်ၵေႃႈ တေၸၢင်ႈထူပ်းတၢင်းယၢပ်ႇၽိုတ်ႇလႆႈ။ ယႃႇပေၽၢၵ်ႇဝႂ်ၽၢတ်ႉသ်ပွတ်ႉ ဝႂ်ႁဵတ်းၵၢၼ်ၸိူဝ်းၼႆႉဝႆႉတီႈတၢင်ႇၵေႃႉ။ ပဵၼ်ၶွင်သုၼ်ႇတူဝ်ၸဝ်ႈၵဝ်ႇလႄႈ တေလႆႈသိမ်းဝႆႉႁင်းၵူၺ်းတႃႇသေႇ။ ယႃႇပေယုမ်ႇပိူၼ်ႈငၢႆႈ။ ဢမ်ႇဝႃႈပဵၼ်ၵူၼ်းဢၼ်လႅပ်ႈၸႂ်လီၵေႃႈယဝ်ႉ၊ ဢမ်ႇဝႃႈပဵၼ်ၵူၼ်းယိင်းႁိုဝ်ၵူၼ်းၸၢႆးၵေႃႈယဝ်ႉ၊ ၸိူင်ႉႁိုဝ်ၵေႃႈလီ ၸဝ်ႈၵဝ်ႇထုၵ်ႇလီမီးဢူၺ်းၵေႃႉၼႂ်းမိူင်းထႆး ဢၼ်ပဵၼ်ႁႅင်းၵၢၼ်သေ လုၵ်ႉမႃးတီႈမိူင်းလဵဝ်ၵၼ်ယူႇ။ ထုၵ်ႇလီလဵပ်ႈႁဵၼ်းႁိမ်းႁွမ်းၸဝ်ႈၵဝ်ႇဝႃႈ ႁိမ်းႁွမ်းတီႈယူႇသဝ်းၼၼ်ႉ မီးသင်ၼႆ လီလဵပ်ႈႁဵၼ်းႁူႉဝႆႉ။ မိူၼ်ၼင်ႇ ၵျွင်းမုၼ်ၸဝ်ႈ၊ ၵျွင်းၶရိတ်ႉယၢၼ်ႇ ဢမ်ႇၼၼ် ဢိတ်ႉသလၢမ်ႇလႄႈ တီႈႁူင်းပလိၵ်ႈ ႁူင်းယႃ သႃႇၵႂႃႇၸိူဝ်းၼႆႉ လီႁူႉဝႆႉ။ သင်ဝႃႈ ၵိုင်ႉၵၢင်ႉ ထူပ်းတၢင်းယၢပ်ႇၽိုတ်ႇၼႆၸိုင် တီႈၸိူဝ်းၼႆႉ ၸၢင်ႈတေပဵၼ်တီႈဢၼ်ပိုင်ႈဢိင်လႄႈ တီႈလွတ်ႈၽေး။ ယႃႇပေယုမ်ႇပေႃႈလဵင်ႉမႄႈလဵင်ႉ ဢၼ်လၢတ်ႈဝႃႈ ၶဝ်တေႁဵတ်းပၼ်ဝႂ်ႁဵတ်းၵၢၼ် တီႈၸဝ်ႈၼႃႈတီႈထႆး။ ၵူၺ်းသင်ၸိူဝ်ႉဝႃႈ ၸဝ်ႈၵဝ်ႇမီးဝႂ်ႁဵတ်းၵၢၼ် ၸွမ်းၼင်ႇပၵ်းပိူင်ဝႆႉယဝ်ႉၼႆၸိုင် တႃႇတေတေႃႇဢႃႇယုဝႂ်ႁဵတ်းၵၢၼ်ၼၼ်ႉ ပဵၼ်ပုၼ်ႈၽွၼ်းပေႃႈလဵင်ႉမႄႈလဵင်ႉ ၸွႆႈထႅမ်ႁဵတ်းပၼ်ယူႇယဝ်ႉ။ သင်ပီႈၼွင်ႉႁႅင်းၵၢၼ် ဢၼ်လုၵ်ႉမိူင်းႁူမ်ႈတုမ်မၢၼ်ႈမႃးသေ လူဝ်ႇတၢင်းၸွႆႈထႅမ်ၼႆၸိုင် ၵပ်းသိုပ်ႇတိတ်းတေႃႇၵႂႃႇလႆႈတီႈ မၢႆၾူၼ်း 02-233-2237၊ 02-234-4698၊ 02-233-7250၊ 02-234-4789၊ 02-237-7744 လႆႈၼႆၶႃႈဢေႃႈ။